မႂ်ႇသုင်ၶႃႈ ဝၢႆးသေ ၶႃႈလႆႈၼႄၵႂႃႇလၢႆးပိုတ်ႇဢႅပ်ႉမၼ်းၼေႃႈၶႃႈၼေႃႈ။ လၢႆးပိုတ်ႇဢႅပ်ႉယူႇပီႇၵိူဝ်ႇယူႇၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉတေမႃးၶၢႆၶွင်ၼႂ်းဢႅပ်ႉလႃႇသႃႇတႃႇၼႆႉၶႃႈၼေႃႈ။ ႁဝ်းၶႃႈၶၢႆၶွင်ၼႂ်းဢႅပ်ႉလႃႇသႃႇတႃႇ ယဝ်ႉၵေႃႈ ႁဝ်းသိုဝ်ႉတႃႇႁဝ်းၵေႃႈ ႁဝ်းၵေႃႈလႆႈငိုၼ်းၶိုၼ်းၵႂႃႇၶႃႈၼေႃႈ။ ၼႆႉၶႃႈ ယၢင်ႇတီႈဢၼ်လိူင်လိူင်ၼႆႉၶႃႈၼေႃႈ။ ပေႃးႁဝ်းၶၢႆလႆႈၼမ်ၼႆၵေႃႈ ႁဝ်းတေလႆႈၵႃႈၶွမ်းမၼ်းၼမ်ၼႆၶႃႈၼေႃႈ။ ပေႃးႁဝ်းၶၢႆလႆႈဢေႇၼႆၵေႃႈ ၵႃႈၶွမ်းမၼ်းၵေႃႈတေလႆႈဢေႇၶႃႈ။ ၼႆႉမီးတီႈႁဝ်းၶႃႈၼေႃႈ။ တွၼ်ႈတႃႇၵူၼ်းတီႈၶႂ်ႈႁဵတ်းလၢႆးလႆႈသိူမ်ၼႆၶႃႈ။ ၵမ်းၼႆႉႁဝ်းၶႃႈၵႂႃႇတူၺ်းတီႈၶႃႈၼေႃႈ ဢႅပ်ႉလႃႇသႃႇတႃႇၶႃႈ။ တဵၵ်းတၢင်းၼိူဝ်ၼႆႉၶႃႈၼေႃႈ။ တီႈဢၼ်ပဵၼ်မူၼ်းမူၼ်းသွမ်သွမ်ၼႆႉၶႃႈၼေႃႈ။ ၵႂႃႇၸွမ်းၵၼ်ၶႃႈ။ ဢေႃႈၶႃႈ မၼ်းတေဝႃႈ รับเงินคืนภายใน 48 ชั่วโมง ชอบเลย ၼႆၶႃႈၼေႃႈ။ ႁဝ်းၵေႃႈတဵၵ်းသီလိူင်လိူင်တၢင်းတႂ်ႈၼႆႉၶႃႈၼေႃႈ။ တဵၵ်းၶႃႈ။ ဢေႃႈၶႃႈ ၶဝ်ႈမႃးၼႂ်းဢႅပ်ႉလႃႇသႃႇတႃႇယဝ်ႉၶႃႈၼေႃႈ။ ၼႆႉၶႃႈ ၼႆႉၶႃႈၼေႃႈ။ ၶၢႆသင်ၵေႃႈလႆႈၶႃႈၼေႃႈ။ ၶၢႆသိူဝ်ႈၽႃႈ ၶၢႆၵပဝ်ႇ မီးၵူႈမဵဝ်းၶႃႈ။ ၵေႃႈ ယႃႈထူဝ်းၶဵဝ်ႈ တီႈႁဝ်းၸႂ်ႉယူႇၵူႈဝၼ်းၼႆႉၵေႃႈ ႁဝ်းၵေႃႈသိုဝ်ႉၼႂ်းၼႆႉလႆႈၶႃႈၼေႃႈ။ ယဝ်ႉၵေႃႈ ႁဝ်းတေလႆႈငိုၼ်းႁဝ်းၶိုၼ်းၶႃႈၼေႃႈ။ ပေႃးၵႂႃႇသိုဝ်ႉၸွမ်းလၢၼ်ႉပၸမ်ႁဝ်းၼႆႉ ႁဝ်းလႆႈလႆႈလႆႈယူႇၶႃႈၼေႃႈ။ ၵေႃႈတေဝႃႈ ႁဝ်းဢမ်ႇလႆႈငိုၼ်းၶိုၼ်းၼႆဝႃႈၶႃႈၼေႃႈ။ ဢၼ်ၼႆႉလႆႈၶိုၼ်းၶႃႈ။ ၽႂ်သူၼ်ၸႂ်ၵေႃႈ လွင်းႁဵတ်းတူၺ်းၶႃႈၼေႃႈ။ ၵမ်းၼႆႉ ၶႃႈတေၼႄလၢႆးသင်ႇသိုဝ်ႉမၼ်းၶႃႈ တွၼ်ႈတႃႇၽႂ်တေမေႃသင်ႇသိုဝ်ႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၵမ်းၶႃႈတေလိူၵ်ႈဢဝ်ၼေႃႈ။ ၼႆႉမိူၼ်ၸိူင်ႉသိူဝ်ႈၼႆႉၶႃႈၼေႃႈ။ ၼႆႉၶႃႈ ၶႃႈတေတဵၵ်းၶဝ်ႈၶႃႈၼေႃႈ သိူဝ်ႈၼႆႉၶႃႈ။ ရႃးၶႃးမၼ်း 79 ဝၢတ်ႇၼႆႉၶႃႈၼေႃႈ။ ရႃးၶႃးမၼ်း 79 ဝၢတ်ႇၶႃႈ။ ၼႆႉၶႃႈၼေႃႈ ႁဝ်းၵေႃႈတွင်ႈတူၺ်းၶွမ်းမႅၼ်ႉ တူၺ်းရီႇဝိဝ်းမၼ်းၵွၼ်ႇၼေႃႈ ဝႃႈမၼ်း ၶွင်မၼ်းၸွင်ႇတူင်ႇပူၵ်းၼႆၶႃႈၼေႃႈ။ ပေႃးဝႃႈၶွင်မၼ်းတူင်ႇပူၵ်း ဝေႇလႃးႁဝ်းၶၢႆ ၶၢဝ်းယၢမ်းႁဝ်းၶၢႆၼႆႉ ၵူဝ်မၼ်းဢမ်ႇမိူၼ်ၼင်ႇဢၼ်တီႈပိူၼ်ႈသင်ႇၶႃႈၼေႃႈ။ ၼႆႉႁဝ်းၼႄလၢႆးသင်ႇၶႃႈၼေႃႈ။ တဵၵ်းၶဝ်ႈၵႂႃႇ เพิ่มรถเข็น ၼႆၶႃႈၼေႃႈ။ เพิ่มโรงรถเข็น ၶႃႈ။ ဢမ်ႇၼၼ်ၵေႃႈ ၶႂ်ႈဝႃႈ သင်ႇသိုဝ်ႉၼႆ ၵမ်းလဵဝ်ၵေႃႈလႆႈၶႃႈၼေႃႈ။ သင်ႇသိုဝ်ႉ တဵၵ်းသီလိူင်ၶႃႈၼေႃႈ။ กดลงตะกร้า ၼႆႉ ပဵၼ်သီလိူင်ၼႆၶႃႈၼေႃႈ။ ၶႃႈတေၵူတ်းလူင်းသီလိူင်ၼႆၶႃႈ။ ၼႆႉႁဝ်းတေလိူၵ်ႈသီမၼ်းၶႃႈၼေႃႈ။ သီၶဵဝ် ယဝ်ႉၵေႃႈ မၼ်းမီးသၢႆႉမၼ်းၶႃႈၼေႃႈ။ ၼႆႉၶႃႈ သၢႆႉမၼ်း မၼ်းၸင်ႇဝႃႈ ၶႃႈတေဢဝ်သၢႆႉ M ၶႃႈၼေႃႈ။ သၢႆႉ M သၢႆႉ M ၼႆႉ သီၶဵဝ်မူတ်းၶႃႈၼေႃႈ။ ပေႃးဝႃႈမၼ်းမိူၼ်ၼႆၶႃႈၼေႃႈ။ တဵၵ်းၶႃႈ เพิ่มรถเข็น เพิ่มสินค้าในรถเข็น เรียบร้อยแล้ว ၼႆၶႃႈၼေႃႈ။ တဵၵ်းတီႈတၢင်းၼိူဝ်ၼႆႉၶႃႈ တီႈရူတ်ႉၶဵၼ်ၼေႃႈၶႃႈၼေႃႈ။ ဢၼ်ၼႆႉၶႃႈ တီႈၶႃႈလိူၵ်ႈမႃးမိူဝ်ႈၵီႈၼေႃႈ တၢင်းၼိူဝ်ၼႆႉၶႃႈၼေႃႈ။ 89 ဝၢတ်ႇ ၵမ်းၼႆႉ ชำระเงิน ဢဝ်မႃးတဵၵ်းတူၺ်းတၢင်းတႂ်ႈၼႆႉၶႃႈ ဢဝ်ပႆသင်ႇသိုဝ်ႉၶႃႈၼေႃႈ။ ဝႃႈတေယူႇၵႃႈႁိုဝ် တင်းလူမ်းတင်းၵႃႈသူင်ႇၶႃႈၼေႃႈ။ ဢေႃႈ ဢၼ်ၼႆႉ လူမ်းၵႃႈသူင်ႇ လႄႈ ၵႃႈၶူဝ်းယဝ်ႉၶႃႈၼေႃႈ 118 ဝၢတ်ႇၶႃႈၼေႃႈ။ ၵမ်းၼႆႉ မီး ส่วนลด လဵၼ်ၶႃႈၼေႃႈ လဵၼ်ႁဝ်းၶႃႈ လႅၵ်ႈၵေႃႈပဵၼ် ส่วนลด လႆႈၼႆၶႃႈၼေႃႈ။ ဢၼ်ၼႆႉၶႃႈ လိူဝ် 109 ဝၢတ်ႇၶႃႈၼေႃႈ။ 109 ဝၢတ်ႇ ပေႃးဝႃႈမီးဢၼ်သဵတ်ႇသတၢင်ႇမၼ်းၼႆၶႃႈၼေႃႈ မၼ်းတေပဵၼ် 110 ဝၢတ်ႇၶႃႈၼေႃႈ။ ၵေႃႈလူတ်းၵႂႃႇ 8 ဝၢတ်ႇၶႃႈၼေႃႈ။ ၼႆၶႃႈ လဵၼ်ႁဝ်းၼႆၶႃႈ။ သင်ၸိူဝ်ႉႁဝ်းၶႃႈဢမ်ႇၶႂ်ႈၸႂ်ႉလဵၼ်ၵေႃႈ ႁဝ်းပိၵ်ႉႁႂ်ႈၼႆၵေႃႈလႆႈၶႃႈၼေႃႈ။ မၼ်းတေပဵၼ် 118 ဝၢတ်ႇၶႃႈၼေႃႈ။ ၼႆၶႃႈ ၵမ်းၼႆႉ ႁဝ်းၶႃႈသင်ႇသိုဝ်ႉၼႆၵေႃႈလႆႈၶႃႈ။ ၵမ်းၼႆႉ တီႈယူႇလုၵ်ႈၶႃႉၼႆႉ ႁဝ်းၶႃႈ တဵၵ်းတၢင်းၼိူဝ်ၼႆႉၶႃႈၼေႃႈ။ တီႈယူႇၼႆႉၶႃႈၼေႃႈ။ တဵၵ်းတၢင်းၼိူဝ်ၼႆႉၶႃႈ။ ဢေႃႈ ၼႆႉၶႃႈ เพิ่มที่อยู่ ၼႆႉ မၼ်းမီးပၼ်ယူႇၶႃႈၼေႃႈ။ ဢၼ်ၼႆႉ တီႈယူႇတဵမ်ၼႆႉၶႃႈ။ ဢၼ်ၼႆႉ တီႈယူႇလုၵ်ႈၶႃႉၶႃႈၼေႃႈ။ ၼႆႉၶႃႈ ႁဝ်းၶႃႈ ၶႂ်ႈသင်ႇပၼ်တႆးၵေႃႉႁဝ်းၵေႃႈလႆႈၶႃႈၼေႃႈ။ ၶႂ်ႈသင်ႇတႃႇႁဝ်းၵေႃႈလႆႈၶႃႈ။ ၼႆႉၶႃႈၼေႃႈ။ ႁဝ်းၶႂ်ႈၶၢႆၼႆၵေႃႈ ႁဝ်းဢဝ်ႁုပ်ႈမၼ်းၵႂႃႇလူင်းယဝ်ႉၵေႃႈလႆႈၶႃႈၼေႃႈ။ ၼႆႉၶႃႈၼေႃႈ။ ႁဝ်းၶႂ်ႈသင်ႇသိုဝ်ႉလႆႈၶႃႈၼေႃႈ။ သင်ႇသိုဝ်ႉ တဵၵ်းသီလိူင်ၼႆႉၶႃႈၼေႃႈ။ ဢွၵ်ႇၵွၼ်ႇၶႃႈ ၼႃႈၼႆႉၼေႃႈ။ ဢွၵ်ႇၵွၼ်ႇၶႃႈ။ ဢေႃႈ ၵေႃႈ ၵႃႈၼႆႉၶႃႈၼေႃႈ ပေႃးဝႃႈ ႁဝ်းၶႃႈ เพิ่มรถเข็น ၼႆၵေႃႈ ၼပ်ႉတႄႉၵႃႈမၼ်းၶႃႈၼေႃႈ။ ၼပ်ႉတႄႉၵႃႈမၼ်း ယဝ်ႉၵေႃႈ ဢဝ်ၶႅပ်းႁုပ်ႈၼႃႈၸေႃး ၶႅပ်းႁၢင်ႈမၼ်း ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇတႅင်ႇ ၵႂႃႇတတ်းတေႃႇ ယဝ်ႉၵေႃႈ ၵႂႃႇတတ်း ဢၼ်တၢင်းတႂ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ဢဝ်လူင်းၽဵတ်ႉလႆႈၶႃႈ။ ၼႆႉၶႃႈၼေႃႈ။ ၼႆႉပဵၼ်လၢႆးသိုဝ်ႉ လႄႈ လၢႆးၶၢႆ ၼႂ်းဢႅပ်ႉလႃႇသႃႇတႃႇၶႃႈၼေႃႈ။ ၶႃႈ။ ဢေႃႈၶႃႈ ၶိုၼ်းဢွၵ်ႇၶႃႈၼေႃႈ။ ၶိုၼ်းဢွၵ်ႇၶႃႈ။ ၶိုၼ်းဢွၵ်ႇၶႃႈၼေႃႈ။ ဢွၵ်ႇၶႃႈ။ ဢွၵ်ႇထႅင်ႈၶႃႈၼေႃႈ တဵၵ်းၼိုင်ႈ။ မိူၼ်ၸိူင်ႉဝႃႈ ႁဝ်းၶႃႈၶႂ်ႈၶၢႆၶွင်ၼၼ်ႉၼႆႉၼႆၵေႃႈလႆႈၶႃႈၼေႃႈ။ ဢၼ်ၼႆႉၶႃႈ မိူၼ်ၸိူင်ႉဝႃႈ မေႃႈလိူင်လိူင်ၼႆႉၶႃႈၼေႃႈ၊ မေႃႈလိူင်လိူင်ၼႆႉၶႃႈၼႃႇ ၶႃႈတေၼႄလၢႆးၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႂ်ႈဢဝ်လိင်ႉၵႂႃႇဝၢင်း ၼႂ်းၽဵတ်ႉ ၼႂ်းလၢႆး ယဝ်ႉၵေႃႈ ၼႂ်းထဝိတ်ႉတႃႇၵေႃႈလႆႈၶႃႈၼေႃႈ။ ၼႂ်းၶလိၵ်ႉတူဝ်သျႄးၼႆႉၶႃႈၼေႃႈ။ တဵၵ်းၼႆႉၶႃႈ။ ၼႆႉၶႃႈ မၼ်းတေမီးႁႂ်ႈၼႆႉၶႃႈၼေႃႈ။ ၶတ်ႉလွၵ်းလိင်ႉၼႆႉၵေႃႈလႆႈၶႃႈၼေႃႈ။ မၼ်းၵေႃႈ ဢပ်ႉလူတ်ႇၶေႃႈမုၼ်း တတ်းလွၵ်းၶေႃႈမုၼ်းတင်းမူတ်းၼႆႉ တူဝ်ၼႆႉၶႃႈ။ ယဝ်ႉၵေႃႈ တတ်းလွၵ်းၶေႃႈမုၼ်းၼႆႉ တၢင်းၼႆႉၶႃႈၼေႃႈ။ ႁဝ်းၶႃႈၶႂ်ႈသျႄးၵႂႃႇၵေႃႈလႆႈၶႃႈ ၼႂ်းၽဵတ်ႉၼေႃႈ တီႈၼႆႈ တၢင်းတႂ်ႈၼႆႉၶႃႈၼေႃႈ။ ၶႃႈတေလူတ်ႇႁူပ်ႉမၼ်းၶႃႈၼေႃႈ၊ တၢဝ်းလူတ်ႇၶႃႈၼေႃႈ။ လႆႈၶႃႈ ၵမ်းၼႆႉ လႆႈၶႃႈၼေႃႈ။ ၵမ်းၼႆႉ ၶႃႈတေၼႄလၢႆး ဢဝ်ၵႂႃႇၶၢႆၶႃႈၼေႃႈ။ ဢွၵ်ႇၵွၼ်ႇၶႃႈၼေႃႈ၊ ဢွၵ်ႇၼႃႈၼႆႉၵွၼ်ႇၶႃႈ။ ယဝ်ႉၵေႃႈ ၶဝ်ႈၵႂႃႇၼႂ်းၽဵတ်ႉၶွင်ႁဝ်းၶႃႈၼေႃႈ။ ၶဝ်ႈၵႂႃႇၼႂ်းၽဵတ်ႉၶွင်ႁဝ်းၶႃႈ။ ၶဝ်ႈၼႂ်းၽဵတ်ႉၶႃႈၼေႃႈ။ ဢေႃႈ ၼႆႉၶႃႈ ၼႆႉၶႃႈၼေႃႈ တီႈၶႃႈဢဝ်လူင်းဝႆႉၶႃႈၼေႃႈ။ ၵမ်းၶႃႈတေၼႄလၢႆး ဢၼ်မေႃႈမိူဝ်ႈၵႆႈၶႃႈၼေႃႈ။ မၼ်းသီလိူင်လိူင်မိူဝ်ႈၵႆႈၶႃႈၼေႃႈ။ ဢေႃႈၶႃႈ ၶႃႈလိူၵ်ႈၶႅပ်းႁၢင်ႈၶႃႈၼေႃႈ။ လိူၵ်ႈၶႅပ်းႁၢင်ႈၶႃႈ။ ဢဝ်မႃးၼႂ်းၽဵတ်ႉၶႃႈၼေႃႈ။ ယဝ်ႉၵေႃႈ ၶႃႈတႅမ်ႈဢီႈသင်ၵေႃႈလႆႈ တၢင်းၼိူဝ်ၶႃႈၼေႃႈ။ တႅမ်ႈသင်ၵေႃႈလႆႈၶႃႈ တၢင်းၼိူဝ်ၼႆႉၶႃႈ။ ယဝ်ႉၵေႃႈ ႁဝ်းတေဢဝ်လိင်ႉ ပေႃးတႅမ်ႈယဝ်ႉ ႁဝ်းတေဢဝ်လိင်ႉမႃးဝၢင်းၶႃႈၼေႃႈ။ တဵၵ်းတီႈလိင်ႉတီႈၶႃႈၶတ်ႉလွၵ်ႉမႃးမိူဝ်ႈၵႆႈၶႃႈၼေႃႈ။ ဢၼ်ၼႆႉၶႃႈ မႃးဝၢင်းႁႂ်ႈၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝၢင်းႁႂ်ႈၼႆယဝ်ႉၵေႃႈ ႁဝ်းတႅမ်ႈသင်ၵေႃႈလႆႈၶႃႈၼေႃႈ။ တၢင်းၼိူဝ်ၼႆႉ မေႃႈၼႆႉ ၶႅမ်ႉၼႃႇၼႆၵေႃႈလႆႈၶႃႈၼေႃႈ။ ယဝ်ႉၵေႃႈ ပေႃးမီးၵူၼ်းသင်ႇသိုဝ်ႉၵေႃႈ ၵႃႈၶွမ်းမၼ်းဢေႃႈၶႃႈၼေႃႈ။ ငၢႆႈငၢႆႈၶႃႈ။ ၼႆႉၶႃႈ တေဢမ်ႇပႆႇလူင်းၶႃႈၼေႃႈ။ ၶႃႈတေႁဵတ်းၼႄၼေႃႈ ႁဝ်းၵေႃႈၶႃႈ ဢၼ်ၼႆႉ ဢွၵ်ႇၵွၼ်ႇၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇလၢႆးသိုဝ်ႉလႄႈလၢႆးၶၢႆၵေႃႈ တေမီးၵႃႈၼႆႉၶႃႈၼေႃႈ။ ဢေႃႈၶႃႈ တေၸူပ်းဝီႇတီႇဢူဝ်ႇၶႃႈ။ ပေႃးဝႃႈၵျိူၵ်ႈၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄးၼႃႈၶႃႈ။ မႂ်ႇသုင်ၶႃႈ။